ဢေႃႈၶႃႈ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆလၢႆၶႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢႅၵ်ႇၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 11 ၶႃႈ။ ၽ ဢႄတႃ ၵ ၽႅတ်ႈ ၽႅၵ်ႈ၊ ၽ ဢႄတႃ ၵ ၽႅတ်ႈ ယၵ်း ၽႅၵ်ႇ၊ ၽ ဢႄတႃ ၵ ၽႅတ်ႈ ၸမ်ႈ ၽႅၵ်ႈ၊ ၽ ဢႄတႃ ၵ ၽႅတ်ႈ ၸမ်ႈၼႃႈ ၽႅၵ်း၊ ၽ ဢႄတႃ ၵ ၽႅတ်ႈ ၸမ်ႈတႂ်ႈ ၽႅၵ်ႉ၊ ၽ ဢႄတႃ ၵ ၽႅတ်ႈ ယၵ်းၶိုၼ်ႈ ၽႅၵ်ႊ။ ၽႅၵ် ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ ၶေႃႈ 12။ ၾ ဢႄတႃ ၵ ၽႅတ်ႈ ၾႅၵ်ႈ၊ ၾ ဢႄတႃ ၵ ၽႅတ်ႈ ယၵ်း ၾႅၵ်ႇ၊ ၾ ဢႄတႃ ၵ ၽႅတ်ႈ ၸမ်ႈ ၾႅၵ်ႈ၊ ၾ ဢႄတႃ ၵ ၽႅတ်ႈ ၸမ်ႈၼႃႈ ၾႅၵ်း၊ ၾ ဢႄတႃ ၵ ၽႅတ်ႈ ၸမ်ႈတႂ်ႈ ၾႅၵ်ႉ၊ ၾ ဢႄတႃ ၵ ၽႅတ်ႈ ယၵ်းၶိုၼ်ႈ ၾႅၵ်ႊ။ ၾႅၵ် ၾႅၵ်ႇ ၾႅၵ်ႈ ၾႅၵ်း ၾႅၵ်ႉ ၾႅၵ်ႊ။ ၶေႃႈ 13။ မ ဢႄတႃ ၵ ၽႅတ်ႈ မႅၵ်ႈ၊ မ ဢႄတႃ ၵ ၽႅတ်ႈ ယၵ်း မႅၵ်ႇ၊ မ ဢႄတႃ ၵ ၽႅတ်ႈ ၸမ်ႈ မႅၵ်ႈ၊ မ ဢႄတႃ ၵ ၽႅတ်ႈ ၸမ်ႈၼႃႈ မႅၵ်း၊ မ ဢႄတႃ ၵ ၽႅတ်ႈ ၸမ်ႈတႂ်ႈ မႅၵ်ႉ၊ မ ဢႄတႃ ၵ ၽႅတ်ႈ ယၵ်းၶိုၼ်ႈ မႅၵ်ႊ။ မႅၵ် မႅၵ်ႇ မႅၵ်ႈ မႅၵ်း မႅၵ်ႉ မႅၵ်ႊ။ ၶေႃႈ 14။ ယ ဢႄတႃ ၵ ၽႅတ်ႈ ယႅၵ်ႈ၊ ယ ဢႄတႃ ၵ ၽႅတ်ႈ ယၵ်း ယႅၵ်ႇ၊ ယ ဢႄတႃ ၵ ၽႅတ်ႈ ၸမ်ႈ ယႅၵ်ႈ၊ ယ ဢႄတႃ ၵ ၽႅတ်ႈ ၸမ်ႈၼႃႈ ယႅၵ်း၊ ယ ဢႄတႃ ၵ ၽႅတ်ႈ ၸမ်ႈတႂ်ႈ ယႅၵ်ႉ၊ ယ ဢႄတႃ ၵ ၽႅတ်ႈ ယၵ်းၶိုၼ်ႈ ယႅၵ်ႊ။ ယႅၵ် ယႅၵ်ႇ ယႅၵ်ႈ ယႅၵ်း ယႅၵ်ႉ ယႅၵ်ႊ။ ၶေႃႈ 15။ လ ဢႄတႃ ၵ ၽႅတ်ႈ လႅၵ်ႈ၊ လ ဢႄတႃ ၵ ၽႅတ်ႈ ယၵ်း လႅၵ်ႇ၊ လ ဢႄတႃ ၵ ၽႅတ်ႈ ၸမ်ႈ လႅၵ်ႈ၊ လ ဢႄတႃ ၵ ၽႅတ်ႈ ၸမ်ႈၼႃႈ လႅၵ်း၊ လ ဢႄတႃ ၵ ၽႅတ်ႈ ၸမ်ႈတႂ်ႈ လႅၵ်ႉ၊ လ ဢႄတႃ ၵ ၽႅတ်ႈ ယၵ်းၶိုၼ်ႈ လႅၵ်ႊ။ လႅၵ် လႅၵ်ႇ လႅၵ်ႈ လႅၵ်း လႅၵ်ႉ လႅၵ်ႊ။ ဢေႃႈၶႃႈ ဢဝ်ၼိုင်ႈၵမ်းၶႃႈၼေႃႈ။ ၽႅၵ်ႈ ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ ၶေႃႈ 12။ ၽႅၵ်ႈ ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ ၶေႃႈ 13။ မႅၵ်ႈ မႅၵ်ႇ မႅၵ်ႈ မႅၵ်း မႅၵ်ႉ မႅၵ်ႊ။ ၶေႃႈ 14။ ယႅၵ်ႈ ယႅၵ်ႇ ယႅၵ်ႈ ယႅၵ်း ယႅၵ်ႉ ယႅၵ်ႊ။ ၶေႃႈ 15။ လႅၵ်ႈ လႅၵ်ႇ လႅၵ်ႈ လႅၵ်း လႅၵ်ႉ လႅၵ်ႊ။ ဢေႃႈၶႃႈ ၶေႃႈ 11 ၼိုင်ႈၵမ်းၶႃႈၼေႃႈ။ ၽႅၵ်ႈ ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ ၶေႃႈ 12။ ၽႅၵ်ႈ ၽႅၵ်ႇ ၽႅၵ်ႈ ၽႅၵ်း ၽႅၵ်ႉ ၽႅၵ်ႊ။ ၶေႃႈ 13။ မႅၵ်ႈ မႅၵ်ႇ မႅၵ်ႈ မႅၵ်း မႅၵ်ႉ မႅၵ်ႊ။ ၶေႃႈ 14။ ယႅၵ်ႈ ယႅၵ်ႇ ယႅၵ်ႈ ယႅၵ်း ယႅၵ်ႉ ယႅၵ်ႊ။ ၶေႃႈ 15။ လႅၵ်ႈ လႅၵ်ႇ လႅၵ်ႈ လႅၵ်း လႅၵ်ႉ လႅၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေမႃးသွၼ်ၵၼ်ၸွမ်းၵၼ် ဝၼ်းလိၼ်ဝၼ်းဢွၼ်ႇၶႃႈ။ တၼ်းၶီႈလႂ် ၶဝ်ႈမႃးသွၼ်ၶီႈၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။